မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၼႆၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ လုၵ်ႈဢွၼ်ႇလႅင် တႄႇၵိူတ်ႇ ထုၵ်ႇၺႃးဢဝ်မၢၵ်ႇႁိၼ်ယဵတ်ႈသႂ်ႇသူပ်းသေၵေႃႈ ပွႆႇၽႃႈပႅတ်ႈဝႆႉၼႆၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵူၼ်းၵေႃႉၼိုင်ႈ ပဵၼ်သမ်ႉဝႃႈ တေမၢၵ်ႈမီးငိုၼ်းၶမ်းတၢၼ်ႇႁိုဝ်ၵေႃႈ ယင်းတိုၵ်ႉၵိၼ်ၸၢင်ႈႁပ်ႉႁဵတ်းလွင်ႈမူတ်းသႂ်ယူႇ ဝႃႈၼင်ႇၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈလုၵ်ႈဢွၼ်ႇၼႆႉ ဢွၼ်တၢင်းၼႆၶႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 9 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းၵေႃႉၼိုင်ႈ ပဵၼ်ၵူၼ်းလဵင်ႉဝူဝ်းၼႆၶႃႈၼေႃႈ။ ၶဝ်ၼႆႉၵေႃႈ ႁူပ်ႉထူပ်းႁၼ်လုၵ်ႈဢွၼ်ႇ ထုၵ်ႇၺႃးပွႆႇၽႃႈပႅတ်ႈဝႆႉၼႆၶႃႈ။ ၶဝ်ၼႆႉၵေႃႈ ၶႆႈၼႄဝႃႈ လုၵ်ႈဢွၼ်ႇၵေႃႉၼႆႉၶႃႈၼႃႇ တိုၵ်ႉၵေႃႈလဵၵ်ႉလဵၵ်ႉဢွၼ်ႇၵူၺ်းၼႆၶႃႈ ထုၵ်ႇၺႃးပွႆႇၽႃႈပႅတ်ႈဝႆႉယူႇတီႈႁိမ်းမၢၵ်ႇႁိၼ်လႄႈ ၵွင်ယုၵ်းယၢၵ်ႈ တီႈၼႂ်းဝဵင်းၽိၼ်ဝႃႇတႃႇ ၸိုင်ႈမိူင်းဢိၼ်းတီးယႃး ႁဵတ်းၼႆၶႃႈ။ လုၵ်ႈဢွၼ်ႇၵေႃႉၼႆႉၼႆႉၶႃႈၼႃႇ ထုၵ်ႇၺႃးဢဝ်မၢၵ်ႇႁိၼ်ၼႆႉ ယဵတ်ႈသႂ်ႇတီႈသူပ်း ပေႃးယဝ်ႉၵေႃႈ ဢဝ်ၵၢဝ်းၼႆႉ မႃးပိၵ်ႉသူပ်းလုၵ်ႈဢွၼ်ႇဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉၼႆႉ ၵူၼ်းလဵင်ႉဝူဝ်းၵေႃႉၼႆႉ ၶဝ်ၼႆႉၵေႃႈ ၶတ်းၸႂ်ၸွႆႈထႅမ်ပၼ်လုၵ်ႈဢွၼ်ႇ ဢဝ်မၢၵ်ႇႁိၼ်ဝႃႈသင်ဝႃႈ ႁဵတ်းၸိူင်ႉၼႆဢွၵ်ႇမႃးၶႃႈ။ ၽိူဝ်ႇဝႃႈႁဵတ်းၼၼ်ၼႆၵေႃႈ လုၵ်ႈဢွၼ်ႇၼႆႉၵေႃႈ မီးသဵင်ဢွၵ်ႇမႃး ပွင်ႇဝႃႈ ယင်းတိုၵ်ႉမီးသၢႆၸႂ်ယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈ ၶဝ်လႆႈငိၼ်းသဵင်လုၵ်ႈဢွၼ်ႇၸိူင်ႉၼႆယဝ်ႉၵေႃႈ ၶဝ်လႄႈတင်းၵူၼ်းဝၢၼ်ႈၼႆႉၵေႃႈ ႁိပ်ႈၼႅတ်ႈဢဝ်လုၵ်ႈဢွၼ်ႇၼႆႉ သူင်ႇၵႂႃႇတီႈႁူင်းယႃၸိူင်ႉၼႆၶႃႈဢေႃႈ။ ၵမ်းၼႆႉ တၢင်းၾၢႆႇမေႃယႃၶဝ်ၼႆႉၵေႃႈ ႁိပ်ႈၼႅတ်ႈပၼ်တၢင်းၸွႆႈထႅမ်ယူတ်းယႃၼႆၶႃႈ။ လႆႈႁူႉဝႃႈ လုၵ်ႈဢွၼ်ႇၼႆႉ ဢႃႇယုဢသၢၵ်ႈတေမီးၼႂ်းသဵၼ်ႈ 15 ထိုင် 20 ဝၼ်းၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ဢဝ်ၵၢဝ်းတႃးတီႈသူပ်းၼႆႉၶႃႈၼႃႇ တႃးတီႈသူပ်းၵူၺ်းဢမ်ႇၵႃးၼႆႉ ၸွမ်းၶႃၸိူင်ႉၼႆၵေႃႈ တႃးပႃးထႅင်ႈလူးၵွၼ်ႇ ႁဵတ်းၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၶႃႈလၢမ်းဝႃႈ လွင်ႈဢၼ်ႁဵတ်းၸိူင်ႉၼင်ႇၼႆၼႆႉၶႃႈၼႃႇ ၶဝ်ၼႆႉၵေႃႈ တင်ႈၸႂ်တင်ႈၶေႃး ၼင်ႇႁိုဝ်လုၵ်ႈဢွၼ်ႇၼႆႉ တေဢမ်ႇမီးသဵင်ၼၼ်ႉၶႃႈၼႃႇ။ ပေႃးဝႃႈဢဝ်ၵၢဝ်း ႁေၵေႃႈ မၢၵ်ႇႁိၼ် ဢဝ်မၢၵ်ႇႁိၼ်မႃးယဵတ်ႈသႂ်ႇသူပ်းလုၵ်ႈဢွၼ်ႇ ဢဝ်ၵၢဝ်းတႃးထႅင်ႈ ၼင်ႇႁိုဝ်လုၵ်ႈဢွၼ်ႇၼႆႉ တေဢမ်ႇၸၢင်ႈႁွင်ႉ ႁဵတ်းၸိူင်ႉၼႆ ၼင်ႇႁိုဝ်ပိူၼ်ႈတေဢမ်ႇငိၼ်းသဵင်လုၵ်ႈဢွၼ်ႇ ႁဵတ်းၼႆၼေႃႈ။ ပေႃးဝႃႈႁဵတ်းၸိူင်ႉၼႆၼႆ လုၵ်ႈဢွၼ်ႇၼႆႉ တေမီးသဵင်ဢွၵ်ႇမႃး ႁေၵေႃႈ ႁဵတ်းႁႂ်ႈၵူၼ်းဢၼ်ၵႂႃႇၵႂႃႇမႃးမႃး လႆႈငိၼ်းသဵင်လုၵ်ႈဢွၼ်ႇ ႁေၵေႃႈ ၵႂႃႇၸွႆႈထႅမ်လုၵ်ႈဢွၼ်ႇလႆႈ ႁဵတ်းၼႆၼၼ်ႉၼႃႇ။ ၵူၺ်းၵႃႈ ဢၼ်ၶဝ်ႁဵတ်းၸိူင်ႉၼႆတႄႉၵေႃႈ ၶဝ်တိုၼ်းမီးယိူင်းဢၢၼ်းဝႃႈ ၼင်ႇႁိုဝ်လုၵ်ႈဢွၼ်ႇၼႆႉ တေဢမ်ႇၸၢင်ႈႁွင်ႉလႄႈ ဢမ်ႇမီးၵူၼ်းၵႂႃႇၸွႆႈ ႁဵတ်းၼႆၼေႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ လွင်ႈႁဵတ်းသၢင်ႈၸိူင်ႉၼႆၼႆႉ မၼ်းပဵၼ်လွင်ႈမိူၼ်ၸိူင်ႉၼင်ႇဝႃႈ မီးယိူင်းဢၢၼ်း ၶႂ်ႈႁဵတ်းတီႈလုၵ်ႈဢွၼ်ႇၵမ်းသိုဝ်ႈ ႁဵတ်းၼႆႁေလႄႈ ၶဝ်တႄႉၵေႃႈ တေၵူတ်ႇထတ်းတူၺ်း ႁိမ်းႁွမ်းႁႃတူဝ်ၵူၼ်းတီႈဢၼ်ႁဵတ်း ဢမ်ႇၼၼ်ၵေႃႈ ပဵၼ်မႄႈဝႃႈႁင်ဝႆႉ ၸိူင်ႉၼႆၶႃႈၼေႃႈ။ မႃးတွင်ႈမႃးထၢမ်ႁေၵေႃႈ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈ မီးဝႆႉၼၼ်ႉ ႁဵတ်းၼႆၶႃႈဢေႃႈ။ ပေႃးဝႃႈမႃးတူၺ်းတီႈၼႂ်းမိူင်းဢိၼ်းတီးယႃးၼႆႉၶႃႈၼႃႇ ၶၢဝ်ႇငၢဝ်းလွင်ႈလုၵ်ႈဢွၼ်ႇထုၵ်ႇၺႃးပွႆႇၽႃႈလႄႈ ၸိူင်ႉၼႆၵေႃႈ ၵႆႉၵႆႉမီးယူႇၼႆၶႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ မီႇရူဝ်ႇ ၼႆၶႃႈ ၵေႃႈလႆႈပိုၼ်ၽၢဝ်ႇလၢတ်ႈဝႃႈ လွင်ႈၼႆႉမၼ်းၵေႃႈပဵၼ်လွင်ႈၶွင်ႉၶမ် ဢၼ်ၵႆႉၵိူတ်ႇၶိုၼ်ႈတီႈၼႂ်းမိူင်းဢိၼ်းတီးယႃး လွင်ႈဢၼ်လုၵ်ႈဢွၼ်ႇလႅင်ထုၵ်ႇၺႃးပွႆႇၽႃႈပႅတ်ႈၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈႁူဝ်လိူၼ်ထူၼ်ႈ 9 တီႈပူၼ်ႉမႃးၼၼ်ႉၼႆၵေႃႈ မီးၵူၼ်းႁေႃႈၵႃးထႅၵ်ႉသီႇၵေႃႉၼိုင်ႈ ၶဝ်လႆႈငိၼ်းသဵင်လုၵ်ႈဢွၼ်ႇႁွင်ႉႁႆႈ ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈၵႂႃႇတူၺ်းၼႆၵေႃႈ ထုၵ်ႇၺႃးလုၵ်ႈဢွၼ်ႇ ဢႃႇယုလႆႈမွၵ်ႈ 5 လိူၼ်ၼႆႉ ထုၵ်ႇၺႃးပွႆႇၽႃႈပႅတ်ႈဝႆႉယူႇတီႈယုမ်ႇမႆႉ ႁဵတ်းၼႆၼေႃႈ။ ၶဝ်ၼႆႉၵေႃႈ ပၼ်တၢင်းၸွႆႈထႅမ် ဢဝ်လုၵ်ႈဢွၼ်ႇၼႆႉ သူင်ႇၵႂႃႇတီႈႁူင်းၽူႈမီးပုၼ်ႈၽွၼ်းၶဝ် ႁဵတ်းၼႆၶႃႈ။ ၼႂ်းဝၼ်းလဵဝ်ၵၼ်ၼၼ်ႉၼႆၵေႃႈ လုၵ်ႈဢွၼ်ႇလႅင်ၶႃႈၼႃႇ ထုၵ်ႇၺႃးပွႆႇၽႃႈလူင်းၼမ်ႉ ၵူၺ်းၵႃႈဝႃႈ လုၵ်ႈဢွၼ်ႇၼၼ်ႉၵေႃႈ လွတ်ႈဢသၢၵ်ႈၶႃႈၼႃႇ။ မိူဝ်ႈလွင်ႈလႆသေၵေႃႈ ၵႂႃႇၶၢင်ႉၶမ်ဝႆႉတီႈတေႃႈၼမ်ႉ ႁဵတ်းၸိူင်ႉၼႆၶႃႈၼႃႇ။ ႁေၵေႃႈ ဢၼ်မိုဝ်းလဵၵ်ႉလဵၵ်ႉၶွင်လုၵ်ႈဢွၼ်ႇၼႆႉ မၼ်းၼႄၶိုၼ်ႈမႃးဝႃႈႁင်ဝႃႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁေၵေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸွႆႈထႅမ်လႆႈၶိုတ်းတၼ်းၶၢဝ်းယၢမ်းၼႆၶႃႈဢေႃႈ မိူဝ်ႈၽွင်းၼၼ်ႉ ႁဵတ်းၼႆၶႃႈၼႃႇ။ ႁေလႄႈ ပေႃးဝႃႈ ဝၢႆႇပွၵ်ႈၵႂႃႇတူၺ်းထႅင်ႈ မိူဝ်ႈလိူၼ်ထူၼ်ႈ 6 ၼၼ်ႉၵေႃႈ မီးလုၵ်ႈဢွၼ်ႇ ဢႃႇယုလႆႈ 2 ဝၼ်းၵူၺ်းၼႆၶႃႈ။ ၼႆၵေႃႈ ထုၵ်ႇၺႃးဢဝ်သႂ်ႇၼႂ်းသႃႉသေၵေႃႈ တင်းၽိုၼ်လိၵ်ႈၽိုၼ်လၢႆးဝႃႈ တဝ်ႈၼူမ်းဝႃႈႁင်ဝႆႉၼႆ ၵႂႃႇပွႆႇၽႃႈပႅတ်ႈဝႆႉယူႇတီႈႁူင်းႁပ်ႉတူၺ်းလုၵ်ႈဢွၼ်ႇ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈၼႂ်းမိူင်းဢိၼ်းတီးယႃးၼႆၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈ mirror.co.uk တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈဢီးလူတႄႉတႄႉၶႃႈၼေႃႈ လုၵ်ႈဢွၼ်ႇဢႃႇ။ ဢေႃႈၶႃႈ ပေႃးၼၼ် လုၵ်ႉတီႈၼႆႈႁေလႄႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ ၼႆႉၵေႃႈ ၽူႈၸၢႆးၵေႃႉၼိုင်ႈၼေႃႈ မၢၵ်ႈမီးငိုၼ်းၶမ်းတင်းၼမ်တင်းလၢႆ ဝႃႈၼႆသေတႃႉၵေႃႈ ယင်းတိုၵ်ႉႁဵတ်းၵၢၼ်ယူႇၼႆၶႃႈ။ ၵၢၼ်ငၢၼ်းၶဝ်ၼႆႉတႄႉၵေႃႈ ပဵၼ်ၵၢၼ်ႁဵတ်းလွင်ႈမူတ်းသႂ် ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 10 ပီ 2025 မိူဝ်ႈဝႃးၼႆႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၶူဝ်ဢီႇ ဢႃႇယုလႆႈ 56 ပီၶႃႈ။ ၶဝ်ၼႆႉၵေႃႈ ပဵၼ်ၵူၼ်းႁဵတ်းၵၢၼ် ႁဵတ်းလွင်ႈမူတ်းသႂ် ၸွမ်းႁိူၼ်းတိုၵ်း တီႈၼႂ်းဝဵင်းလူင် တူဝ်ႇၵဵဝ်ႇ မိူင်းၸပၢၼ်ႇ ႁဵတ်းၼႆၶႃႈဢေႃႈ။ ၶဝ်ၼႆႉၵေႃႈ တေႁဵတ်း မၼ်းတေ 1 ဝၼ်းလႂ်ၵေႃႈ မွၵ်ႈ 4 ၸူဝ်ႈမူင်းၼႆၶႃႈ။ 1 ဝူင်ႈၵေႃႈ ႁဵတ်းမွၵ်ႈ 3 ဝၼ်း ၸိူဝ်းၼႆႉ ႁဵတ်းၼႆၶႃႈဢေႃႈၼေႃႈ။ ၶဝ်ၼႆႉၵေႃႈ လႆႈႁပ်ႉငိုၼ်းၵႃႈၸၢင်ႈ ၼႂ်းတွၼ်ႈၼႆႉၼႆႉ မွၵ်ႈ 100,000 ယဵၼ်ၼႆၶႃႈ။ ပေႃးဝႃႈငိုၼ်းထႆးၵေႃႈ တေတူၵ်းယူႇမွၵ်ႈ 22,000 ဝၢတ်ႇ ၸိူဝ်းၼႆႉ ႁဵတ်းၼႆၶႃႈ။ ပေႃးဝႃႈမႃးတႅၵ်ႈ ပေႃးဝႃႈမႃးတႅၵ်ႈတင်းငိုၼ်းလိူၼ်တီႈၼႂ်းမိူင်းၸပၢၼ်ႇၼႆႉၵေႃႈ တေလႆႈဝႃႈပဵၼ်ငိုၼ်းလိူၼ်တီႈဢမ်ႇပေႃးလႆႈၼမ်ၵႃႈႁိုဝ် ႁဵတ်းၼႆၶႃႈၼႃႇ။ ၶဝ်ၼႆႉၵေႃႈ မီးၼႃႈတီႈပုၼ်ႈၽွၼ်း မိူၼ်ၸိူင်ႉၼင်ႇဝႃႈ ၸဵတ်ႉၸဵတ်ႉထူထူ ပတ်းပတ်းၽဵဝ်ႈၽဵဝ်ႈ ႁဵတ်းလွင်ႈမူတ်းသႂ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၽူႈၸၢႆးၵေႃႉၼႆႉၼႆႉ ဢမ်ႇၸႂ်ႈလႄႈဝႃႈ ပဵၼ်ၵူၼ်းဢမ်ႇမီးငိုၼ်းႁဵတ်းလႄႈ ၵႂႃႇႁဵတ်းၵၢၼ်ဢမ်ႇၸႂ်ႈၼႆၶႃႈၼေႃႈ။ ၶဝ်ၼႆႉၵေႃႈ မီးငိုၼ်းၼမ်တႄႉၼမ်ဝႃႈၼႆၶႃႈၼေႃႈ။ လၢႆးလႆႈၶဝ်ၼႆႉ လႆႈၼမ်လိူဝ် 30 လၢၼ်ႉယဵၼ် ပေႃးငိုၼ်းထႆးၵေႃႈ တေတူၵ်းယူႇမွၵ်ႈ 6.6 လၢၼ်ႉဝၢတ်ႇတေႃႇပီၼႆၶႃႈ။ ၶဝ်ၼႆႉၵေႃႈ မီးဝႆႉႁွင်ႈၶၢတ်ႈဝႃႈ ယဝ်ႉၵေႃႈ လူင်းတိုၼ်းဝႃႈ သင်ဝႃႈ ႁဵတ်းၸိူင်ႉၼႆပႃး ႁဵတ်းၼႆၶႃႈ။ ၶဝ်လၢတ်ႈဝႃႈ တင်ႈတႄႇၶဝ်ၵေႃႉလဵၵ်ႉၶႃႈၼေႃႈ ၶဝ်ၵေႃႈယႂ်ႇမႃးၼႆႉ ၶဝ်ၵေႃႈၶတ်းၸႂ်ၵဵပ်းႁွမ်တွမ်ၸုငိုၼ်းတွင်းၶႃႈ။ ဝၢႆးလင်သေ ၶဝ်ႁဵၼ်းယဝ်ႉ ႁူင်းႁဵၼ်းၸၼ်ႉသုင်ယဝ်ႉ ၶဝ်ၼႆႉၵေႃႈ လႆႈၶဝ်ႈႁဵတ်းၵၢၼ်တီႈႁူင်းၵၢၼ်ႁူင်းငၢၼ်းတီႈၼိုင်ႈ။ မိူဝ်ႈၼၼ်ႉ ၶဝ်ၼႆႉၵေႃႈ လႆႈငိုၼ်းလိူၼ်ယူႇ 180,000 ယဵၼ်ၼႆၶႃႈ။ တေတူၵ်းငိုၼ်းထႆးယူႇၵေႃႈ မွၵ်ႈ 39,000 ပၢႆ ၸိူဝ်းၼႆႉၼႆၶႃႈ တေႃႇလိူၼ်ၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈ ၶတ်းၸႂ်ပႅင်းၵိၼ်ပႅင်းၸႂ်ႉပႅင်းၸၢႆႇ ၶတ်းၸႂ်ၵဵပ်းႁွမ်တွမ်ၸုငိုၼ်းတွင်းၼႆၶႃႈၼႃႇ။ ထိုင်တီႈၵဵပ်းငိုၼ်းလႆႈမွၵ်ႈ 600,000 ပၢႆ ၸိူဝ်းၼႆႉယဝ်ႉ။ ၼႂ်း 600,000 ပၢႆၼႆႉ ၶဝ်ၵဵပ်းၼႂ်းၶၢဝ်းတၢင်း ဢမ်ႇလၢႆပီႁဵတ်းၼႆၶႃႈဢေႃႈ။ ဝၢႆးလင်သေ ၶဝ်လႆႈငိုၼ်း ၵဵပ်းငိုၼ်းယဝ်ႉၼႆၵေႃႈ ၶဝ်ၵေႃႈၵႂႃႇသိုဝ်ႉဝႆႉႁွင်ႈၶၢတ်ႈ တီႈယူႇ သင်ဝႃႈႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵေႃႈၶတ်းၸႂ်ၸၢႆႇၸၢႆႇႁႄႉၵေႃႈ ထိုင်တီႈလႆႈႁွင်ႈၶၢတ်ႈ ထိုင်တီႈလႆႈႁွင်ႈမႃးႁဵတ်းၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ၶဝ်ၼႆႉၵေႃႈ မီးဢၽၢတ်ႉမႅၼ်ႉ ႁႂ်ႈပိူၼ်ႈၶၢတ်ႈၼႆၶႃႈၼႃႇ မွၵ်ႈၸဵတ်းႁွင်ႈ တီႈၼႂ်းဝဵင်းလူင်တူဝ်ႇၵဵဝ်ႇလႄႈ ႁိမ်းႁွမ်းႁဵတ်းၼႆၶႃႈ။ လိူဝ်သေၼၼ်ႉၵေႃႈ ၶဝ်ၼႆႉၵေႃႈ လူင်းတိုၼ်းဝႃႈ သင်ဝႃႈႁဵတ်းၸိူင်ႉၼႆပႃးၼႆၶႃႈဢေႃႈ။ ပဵၵ်ႉသမ်ႉဝႃႈ ၶဝ်တေမီးႁွင်ႈၶၢတ်ႈပဵၼ်လၢႆလၢႆတီႈ မီးငိုၼ်းၶဝ်ႈတင်းၼမ်တင်းလၢႆဝႃႈၼႆသေတႃႉ ၶဝ်ၵေႃႈၸႂ်ႉၽဝၸၢတ်ႈပၢၼ် ၼင်ႇၵူၼ်းယူဝ်းယူဝ်းၵူၺ်းၼႆၶႃႈၼေႃႈ။ ၶဝ်ၵေႃႈဢမ်ႇၶႂ်ႈယူႇလၢႆၼႆၶႃႈၼေႃႈ။ ႁဵတ်းၵၢၼ်သင်လႄႈ ၶဝ်ၵေႃႈႁဵတ်းၵႂႃႇ ႁႂ်ႈလႆႈငိုၼ်းၸႂ်ႉငိုၼ်းၸၢႆႇၵေႃႈ ၸႂ်ႉၸၢႆႇၼင်ႇပဵင်းပေႃး ပေႃးပဵင်းၵၼ်ၼၼ်ႉၵူၺ်း ဢမ်ႇၸႂ်ႈပဵၼ်ၵူၼ်းၵိၼ်လူင်ၸၢႆႇလူင်ၼႆၶႃႈ။ ၶၢတ်ႈႁွင်ႈယူႇ ဢၼ်ၵႃႈၶၼ်ထုၵ်ႇထုၵ်ႇ ႁဵတ်းၵိၼ်ၶဝ်ႈၽၵ်းႁင်းၵူၺ်း ပေႃးယဝ်ႉၵေႃႈ ဢမ်ႇသိုဝ်ႉသိူဝ်ႈၽႃႈသိူဝ်ႈၶူဝ်း ဢၼ်ၵႃႈယႂ်ႇၶၼ်လူင်ၼႆၶႃႈ။ ၶဝ်ၵေႃႈ ပေႃးဝႃႈတိုၵ်ႉၼုင်ႈလႆႈၸႂ်ႉလႆႈယူႇၼႆ ၶဝ်ၵေႃႈၸႂ်ႉဢၼ်တီႈၶဝ်မီးၼၼ်ႉၵႂႃႇၵူၺ်းၼႆၶႃႈ။ မိူၼ်ၼင်ႇၾူၼ်းၶဝ်ၼႆႉၵေႃႈ ပဵၼ်ၾူၼ်းသႅၼ်းၵဝ်ႇၵဝ်ႇ ၸႂ်ႉၵၢၼ်လႆႈ ထူဝ်းလႆႈႁၢင်ႈၵၼ်ၼၼ်ႉၵေႃႈ ပေႃးယဝ်ႉႁဵတ်းၼႆၶႃႈ။ ပေႃးဝႃႈၵႂႃႇလႂ်မႃးလႂ် ၶဝ်ၼႆႉၵေႃႈ ၶီႇလူတ်ႉထိပ်ႇ ပၼ်ႇလႅင်ၵႂႃႇ ႁဵတ်းၸိူင်ႉၼႆ ၵမ်ႈပႃႈၼမ်ၼႆၶႃႈ။ ၶဝ်လၢတ်ႈဝႃႈ လွင်ႈတၢင်းဢၼ်တီႈၶဝ်ႁဵတ်းၵၢၼ်ၼၼ်ႉတႄႉၵေႃႈ ယွၼ်ႉပိူဝ်ႈဝႃႈ ၶႂ်ႈလႆႈငိုၼ်းႁေ ႁဵတ်းတႄႉၵေႃႈဢမ်ႇၸႂ်ႈ။ ၶဝ်ၶႂ်ႈတူင်ႉတူင်ႉၼိုင်ၼိုင် ၶႂ်ႈမီးတၢင်းသိူဝ်း ပေႃးဝႃႈလႆႈႁဵတ်းၵၢၼ်ယဝ်ႉ ၶဝ်ဝူၼ်ႉဝႃႈ ၶဝ်မီးတၢင်းသိူဝ်းၸႂ်ၼႆၶႃႈ။ သေလႄႈ ၽဝၸၢတ်ႈပၢၼ် ဢၼ်မီးတၢင်းသိူဝ်းၼႆႉ မၼ်းလူဝ်ႇလႆႈမီးလွင်ႈတူင်ႉၼိုင်လႄႈ ယူႇၵျေႃႇၵႂႃႇ ၵူႈမိူဝ်ႈၵူႈဝၼ်းၵူၺ်း ဢမ်ႇၸႂ်ႈလႆႈဝႃႈ လူဝ်ႇလႆႈမႃးဢူတ်ႇမႃးၸွႆႈၼႆ လွင်ႈၸဝ်ႈၵဝ်ႇမီးငိုၼ်းမီးတွင်းမီးႁၢင်ႈဝႃႈၸိူဝ်းၼႆႉ ၶဝ်တႄႉၵေႃႈ ဝူၼ်ႉဝႃႈႁဵတ်းၸိူင်ႉၼင်ႇၼႆၼႆၶႃႈဢေႃႈ။ ဝၢႆးလင်သေ လွင်ႈတၢင်းၸိူဝ်းၼႆႉ ပိုၼ်ၽႄႈၵႂႃႇၼိူဝ်သိုဝ်ႇတူင်ႇၵူၼ်း သိုဝ်ႇဢွၼ်ႇလၢႆးလႄႈၸိူဝ်းၼႆႉၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင် တင်းၼမ်တင်းလၢႆၼႆၶႃႈၼေႃႈ။ ၵမ်ႈၼမ်တႄႉ ပိူၼ်ႈၵေႃႈ မႃးယွင်ႈဢၢမ်းၼၼ်ႉၶႃႈၼေႃႈ။ ၶဝ်မီးပၢႆးဝူၼ်ႉတႄႉ လီတႄႉတႄႉ ပဵၵ်ႉသမ်ႉဝႃႈ ပဵၼ်ၵူၼ်းမၢၵ်ႈမီးငိုၼ်းၶမ်း ပဵၼ်သထေးလူင်ဝႃႈၼႆသေတႃႉၵေႃႈ ယင်းတိုၵ်ႉႁဵတ်းၵၢၼ်ႁဵတ်းငၢၼ်းယူႇ။ ၵၢၼ်ငၢၼ်းၶဝ်ၵေႃႈ ပဵၼ်ၵၢၼ် လွင်ႈမူတ်းသႂ်ဝႃႈၼႆသေတႃႉၵေႃႈ ၶဝ်ဢမ်ႇဢၢႆပိူၼ်ႈၼၼ်ႉၼႃႇၼေႃႈ။ ဝႃႈတေပဵၼ်ၼႃႈၵၢၼ်တၢင်းငၢၼ်းဢီႈသင်ၵေႃႈယဝ်ႉ ပေႃးဝႃႈမၼ်းထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈလႄႈ ဢမ်ႇၽိတ်းသိၼ်ၽိတ်းထမ်း ပေႃးဝႃႈၼႆၸိုင် မၼ်းပဵၼ်ၵၢၼ်ငၢၼ်းတီႈဢၼ်မီးၵုင်ႇသိၵ်ႉၶႃႇ ၵူႈၼႃႈၵၢၼ်ယဝ်ႉ ႁဵတ်းၸိူင်ႉၼႆၼႆၶႃႈ။ လိူဝ်သေၼၼ်ႉ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်ထႅင်ႈဝႃႈ ပေႃးဝႃႈႁဝ်းၶႃႈႁၼ်ပိူၼ်ႈႁဵတ်းၵၢၼ် ႁဵတ်းလွင်ႈမူတ်းသႂ်ႁႃႉ ႁဵတ်းၵၢၼ်မႄႈဝၢၼ်ႈပေႃႈဝၢၼ်ႈ ဢမ်ႇၼၼ်ၵေႃႈ ၵၢၼ်သင်ၵေႃႈယဝ်ႉ ႁဝ်းၶႃႈဢမ်ႇၵိုင်ႇလႆႈတူၺ်းတၢင်းၼွၵ်ႈယဝ်ႉလႄႈ ထၢင်ႇလဵၵ်ႉလူမဝ်ပိူၼ်ႈၼႆၶႃႈၼေႃႈ။ မိူၼ်ၼင်ႇၵူၼ်းၵေႃႉၼႆႉၼႆႉ ပေႃးဝႃႈတူၺ်းလႆႈၵေႃႈ ၶဝ်ပဵၼ်ၵူၼ်းႁဵတ်းၵၢၼ်လွင်ႈမူတ်းသႂ် ဢၼ်တႄႉမၼ်းၼႆႉ ၶဝ်ပဵၼ်ၵူၼ်းသထေးလူင် လူးၵွၼ်ႇယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ SCMP ၼႆၶႃႈၼေႃႈ တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈၼင်ႇႁိုဝ်ပီႈၼွင်ႉၶႃႈ သမ်ႉပေႃးတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉ ႁႂ်ႈမီးႁႅင်းၸႂ်ၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။